တူၺ်းၵႃႈမႆႉၶၢဝ်ၶၢဝ်ၼႆႉ ၶႃႈမၼ်းၵႃႈမႆႉၶၢဝ်ၶၢဝ်ၼႆႉ။ ၼၼ်ႉၼႃႇ ၵႃႈမႆႉၶၢဝ်ၶၢဝ်ၼႆႉၼႆႉ ၼၼ်ႉၼႃႇ လႃႈ ပေႃးၽိူဝ်ႇၽိူဝ်ႇၼႆႉ။ ႁႃႉ သဵင်ႁႃႉ။ ႁတ်းမႃးၼေႃႈ။ ၸႃႉလေႃႈ။ မၼ်းၵႂႃႇဢႃႈ ၶိုၼ်ႈၼိူဝ်ၽွင်ႈ။ ဢေႃႈ မီးတၢင်းၼႆႉၼႃႇ ၵူၺ်းၵူၺ်းၼေႃႈ။ ဢိူဝ်ႈ တီႈတၢင်းတၼ်းမူတ်းၼႃႇ မၼ်းၼႆႉမႃးပွၵ်ႈ။ ဢေႃႈ ၼႆႉၵူၺ်းၵေႃႈမီးၼႃႇ ၼႆႉၵူၺ်း ႁူဝ်မႆႉ။ ၼႆႉမႃးပွၵ်ႈၶိုၼ်းသဵင်ၼႆႉ ၼၼ်ႉၼႃႇ။ ဢိူဝ်ႈ ႁူဝ်ပူၼ်ႉၼႆႉ ႁူဝ်ၼႆႉ တူၺ်းၵေႃႈ ၵႆႉမႆႈသပႄႇၼၼ်ႉ လူင်းႁၼ်ၼႃႇ သပႄႇလူင်းမုၼ်း။ ၶဝ်တူၺ်းၼႃႇ ဢၼ်ၼၼ်ႉၼႃႇ။